ပေႃးဝႃႈႁဝ်းတေမႃးလၢတ်ႈလွင်ႈလဵၼ်းၸႃႉဝၢဝ်းလင် ပေႃးၼႆ ၵမ်ႈပႃႈၼမ် ဢၼ်ႁဝ်းတေၵႆႉၵႆႉလႆႈႁၼ်ၼႆႉ မၼ်းတေမီးလဵၼ်းမိူၼ်ၸိူင်ႉၼင်ႇ 50 mm၊ 75 mm၊ ဢမ်ႇၼၼ်ၵေႃႈ 85 mm ၸႃႉၵႂႃႇၶႃႈၼႃႇ။ ယဝ်ႉၵေႃႈ ပေႃးဝႃႈၵႆလိူဝ်ၼၼ်ႉထႅင်ႈၵေႃႈ တေမီးမိူၼ်ၸိူင်ႉၼင်ႇ 135 mm ၸႃႉၵႂႃႇၶႃႈၼႃႇ။ ၵူၺ်းၵႃႈ တွၼ်ႈတႃႇၼႂ်းဝီႇတီႇဢူဝ်ႇၼႆႉ ၶႃႈတေၶႂ်ႈဢဝ်လဵၼ်းထႅင်ႈၸႃႉၼိုင်ႈၶႃႈၼႃႇ ဢၼ်ၵႂၢင်ႈလိူဝ်ၼၼ်ႉၶႃႈၼႃႇ။ ၼၼ်ႉၵေႃႈတေပဵၼ်လဵၼ်းၸႃႉ 35 mm မႃးမွၵ်ႇလၢတ်ႈၼႄ မႃးၼႄႉၼမ်းၼႄ ဢူၺ်းၵေႃႉၶဝ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းၸႃႉၼႆႉ မၼ်းတေလႅပ်ႈတွၼ်ႈတႃႇၵူၼ်းၶႂ်ႈဢဝ်ၵႂႃႇလႄႇ ၵႂႃႇႁႃထႆႇၶႅပ်းႁၢင်ႈ ယဝ်ႉၵေႃႈ ၶႂ်ႈမီးပိုၼ်ႉတီႈႁႂ်ႈမၼ်းၵႂၢင်ႈဢိတ်းၼိုင်ႈ ပေႃးၼႆ လဵၼ်းၸႃႉၼႆႉ တေလႅပ်ႈတွၼ်ႈတႃႇဢူၺ်းၵေႃႉၶဝ်ယူႇၶႃႈၼႃႇ။ ယဝ်ႉၵေႃႈ ၼႂ်းဝီႇတီႇဢူဝ်ႇၼႆႉ ၵမ်ႈပႃႈၼမ်တေပဵၼ်ရီႇဝိဝ်းၶႃႈၼႃႇ။ ဢမ်ႇၼၼ်ၵေႃႈ ၸႂ်ႉယဝ်ႉ မႃးမွၵ်ႇလၢတ်ႈၼႄ မႃးၼႄႉၼမ်းၼႄ ၸိူင်ႉၼၼ်ၶႃႈၼႃႇ။ လဵၼ်းဢၼ်ၶႃႈတေၶႂ်ႈဢဝ်မႃးၼႄႉၼမ်းၼႄ မႃးရီႇဝိဝ်းၼၼ်ႉၵေႃႈ တေပဵၼ်လဵၼ်းလုၵ်ႈၼႆႉၶႃႈၼႃႇ။ လဵၼ်းလုၵ်ႈၼႆႉၵေႃႈ တေပဵၼ်မႆႉၵီႇ 35 mm f/1.8 ၶႃႈၼႃႇ။ လွင်ႈၶႂႃႇလီႇတီႇမၼ်းတေပဵၼ်ၸိူင်ႉႁိုဝ် ဢေႃႇတူဝ်ႇၾူဝ်းၵတ်ႉမၼ်းတေပဵၼ်ၸိူင်ႉႁိုဝ် လၢႆလၢႆၼႆၼၼ်ႉ ႁဝ်းဢွၼ်ၵၼ်ၵႂႃႇတူၺ်းၸွမ်းၵၼ်ၶႃႈၼႃႇ။ တွၼ်ႈတႃႇတၢင်းသုတ်း ႁဝ်းမႃးတူၺ်းတီႈၵလွင်ႇမၼ်း ဢမ်ႇၼၼ်ၵေႃႈ တီႈသႂ်ႇမၼ်း ယဝ်ႉၵေႃႈ တီႈတူဝ်လဵၼ်းမၼ်းႁႂ်ႈၵွၼ်ႇၶႃႈၼႃႇ။ ယဝ်ႉၵေႃႈ ဝၢႆးသေၼၼ်ႉ ၶႃႈတေဢဝ်လွင်ႈၸႂ်ႉၵၢၼ်မၼ်း မႃးမွၵ်ႇလၢတ်ႈၼႄဝႃႈ မၼ်းမီးပၼ်ႁႃၸိူင်ႉႁိုဝ်ၽွင်ႈ ယဝ်ႉၵေႃႈ လွင်ႈၸႂ်ႉၵၢၼ်မၼ်း ဝႃႈၸိူင်ႉၼႆ မၼ်းလီၸိူင်ႉႁိုဝ် မၼ်းႁၢၵ်ႈႁၢႆႉၸိူင်ႉႁိုဝ်ၼႆၼၼ်ႉၶႃႈၼႃႇ။ ၸူဝ်ႈၵႃႈႁဝ်းပႆႇၵႂႃႇတူၺ်းတီႈတူဝ်လဵၼ်းမၼ်းၼၼ်ႉ ႁဝ်းမႃးတူၺ်းတီႈၵွင်ႇတီႈသႂ်ႇမၼ်းႁႂ်ႈၵွၼ်ႇၶႃႈၼႃႇ ဝႃႈမၼ်းတႅမ်ႈဝႆႉသင်လၢႆလၢႆၶႃႈၼႃႇ။ လဵၼ်းမၼ်းၼႆႉ မၼ်းတေပဵၼ်ၸႃႉလဵၼ်းၾိၵ်ႉၶႃႈၼႃႇ။ ဢမ်ႇၼၼ်ၵေႃႈ ၶဝ်တေႁွင်ႉဝႃႈ ပရၢႆးလဵၼ်းၼႆၶႃႈၼႃႇ။ ယဝ်ႉၵေႃႈ မၢၼ်ႇၽၢႆႇၼႂ်းမၼ်းၼႆႉ မၼ်းတေမီး 10 ၸုမ်းၶႃႈၼႃႇ။ ယဝ်ႉၵေႃႈ 12 မဵဝ်း ယူႇဝႆႉၸွမ်းၵၼ်ၼႂ်းလဵၼ်းမၼ်းၶႃႈၼႃႇ။ မၢၼ်ႇဢၼ်ၶဝ်မႃးႁဵတ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ပလဵတ်ႉဢႅပ်ႉသတွပ်ႉမၼ်းၼႆႉ မၼ်းတေမီးယူႇၵဝ်ႈဢၼ်ၶႃႈၼႃႇ။ ယဝ်ႉၵေႃႈ ဢႅပ်ႉသတွပ်ႉမၼ်းၼႆႉ မၼ်းတေမီးၵႂၢင်ႈသုတ်းၵေႃႈ f/1.8 ၶႃႈၼႃႇ။ ပေႃးဝႃႈၵႅပ်ႈသုတ်းၵေႃႈ f/16 ၶႃႈၼႃႇ။ တီႈတူဝ်လဵၼ်းမၼ်းၼႆႉ မၼ်းတေမီးတင်းဢေႃႇတူဝ်ႇၾူဝ်းၵတ်ႉ လႄႈတင်းမႅၼ်ႇၼူဝ်ႇၾူဝ်းၵတ်ႉၶႃႈၼႃႇ။ ယဝ်ႉၵေႃႈ တၢင်းၸမ်မၼ်းၼႆႉ ဢၼ်မၼ်းတေၾူဝ်းၵတ်ႉလႆႈၼႆႉ ယႃႇႁႂ်ႈၸမ်လိူဝ်သေ 35 သႅၼ်ႇတီႇမီႇတႃႇၶႃႈၼႃႇ။ ၶႂ်ႈယူႇမွၵ်ႈ 2 ၶိုပ်ႈၼႆႉၶႃႈၼႃႇ။ ယဝ်ႉၵေႃႈ တီႈၼႆႈမၼ်းၼႆႉ မၼ်းတေပဵၼ်တၢင်းၵႂၢင်ႈတၢင်းၵႅပ်ႈမၼ်းၶႃႈၼႃႇ။ ပေႃးဝႃႈႁဝ်းၸႂ်ႉၸွမ်းၾူးၾရဵမ်းပေႃးၼႆ တၢင်းၵႂၢင်ႈမၼ်းတေယူႇတီႈ 55 တီႇၵရီႇၶႃႈၼႃႇ။ ၵူၺ်းၵႃႈ ပေႃးဝႃႈႁဝ်းၸႂ်ႉၸွမ်းၸႃႉ APS-C ပေႃးၼႆ မၼ်းတေယူႇတီႈ 37.4 တီႇၵရီႇၶႃႈၼႃႇ။ လႆႈဝႃႈၵႅပ်ႈလူင်းမႃးၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းလုၵ်ႈၼႆႉ ပဵၼ်လဵၼ်းၸႃႉၾူးၾရဵမ်းၶႃႈၼႃႇ။ ၵူၺ်းၵႃႈ ႁဝ်းတိုၵ်ႉဢဝ်ၵႂႃႇၸႂ်ႉၸွမ်းၸႃႉ APS-C လႆႈယူႇၶႃႈၼႃႇ။ တႄႇသေဝႃႈ ပေႃးဝႃႈႁဝ်းဢဝ်ၵႂႃႇၸႂ်ႉၸွမ်းၸႃႉ APS-C ပေႃးၼႆ မၼ်းတေဢမ်ႇၵႂၢင်ႈတၢၼ်ႇႁဝ်းၸႂ်ႉၸွမ်းၸႃႉၾူးၾရဵမ်းၶႃႈၼႃႇ။ ယဝ်ႉၵေႃႈ တီႈၾိလ်ႇတိူဝ်ႇမၼ်း လဵၼ်းလုၵ်ႈၼႆႉ တၢင်းလဵၵ်ႉတၢင်းယႂ်ႇမၼ်းတေပဵၼ် 58 ၶႃႈၼႃႇ။ တီႈသပႅၵ်ႉဢၼ်မၼ်းတႅမ်ႈဝႆႉတႄႉ တေမီးမွၵ်ႈၵႃႈၼႆႉၶႃႈၼႃႇ။ ၵမ်းၼႆႉ ႁဝ်းၵႂႃႇတူၺ်းတီႈတူဝ်ၶိူင်ႈမၼ်းၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်တူဝ်ၶိူင်ႈလဵၼ်းမၼ်းၶႃႈၼႃႇ။ ယဝ်ႉၵေႃႈ မၼ်းတေမီးပႃးၽႃ ၽႃမၼ်းၵေႃႈ တင်းမူတ်းၼႆႉ ၶႂ်ႈဝႃႈပဵၼ်ပလၢတ်ႉသတိၵ်ႉမူတ်းၶႃႈၼႃႇ။ တႄႇသေဝႃႈ တူဝ်လဵၼ်းမၼ်းၼႆႉ တေလႆႈဝႃႈပဵၼ်ပလၢတ်ႉသတိၵ်ႉ ၸႃႉလီၶိုၼ်ႈမႃးထႅင်ႈဢိတ်းၼိုင်ႈၶႃႈၼႃႇ။ ၶဝ်တေႁဵတ်းဝႆႉပဵၼ်မိူၼ်ၸိူင်ႉၼင်ႇ မၼ်းၶႂ်ႈလၢႆးလၢႆးဢိတ်းၼိုင်ႈၶႃႈၼႃႇ၊ ၶႂ်ႈၸႃးၸႃးဝႆႉ။ ယဝ်ႉၵေႃႈ မၼ်းတေမီးပႃးႁုတ်ႉၶႃႈၼႃႇ။ ဢၼ်ၼႆႉ ၶဝ်တေႁွင်ႉဝႃႈႁုတ်ႉၶႃႈၼႃႇ။ ပလၢတ်ႉသတိၵ်ႉၵေႃႈ ဢမ်ႇလႆႈဝႃႈဢူၼ်ႈၶႃႈၼႃႇ၊ တႄႇသေဝႃႈ တၢင်းလီတႄႉ တေဢမ်ႇပေႃးလီၵႃႈႁိုဝ်။ ပေႃးဝႃႈႁဝ်းတေၵႂႃႇထႆႇဝႃႈၸိူင်ႉၼႆ ႁႂ်ႈဢဝ်ၼႆႉသုပ်းဝႆႉတႃႇသေႇၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၾိလ်ႇတိူဝ်ႇ ဝႃႈဝႆႉမိူဝ်ႈၵႆႈၶႃႈၼႃႇ ဝႃႈၾိလ်ႇတိူဝ်ႇသၢႆႉမၼ်းပဵၼ် 58 ႁဝ်းၵေႃႈတေလႆႈႁၼ်တႅမ်ႈဝႆႉတီႈၼႆႈၶႃႈၼႃႇ ဝႃႈ 58။ တီႈၼႃႈလဵၼ်းမၼ်းၼႆႉ မၼ်းၵေႃႈတေတႅမ်ႈဝႆႉ လူဝ်ႇၵူဝ်ႇမၼ်းယႂ်ႇယႂ်ႇဝႃႈ မၢႆႇၵီႇ ၼႆၶႃႈၼႃႇ။ ယဝ်ႉၵေႃႈ မႃးထႅင်ႈၽၢႆႇၼႆႉ မၼ်းၵေႃႈတေတႅမ်ႈဝႆႉဝႃႈ ဢေႃႇတူဝ်ႇၾူဝ်းၵတ်ႉလဵၼ်း ၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းပဵၼ်လဵၼ်းၸႃႉ ဢေႃႇတူဝ်ႇၾူဝ်းၵတ်ႉၶႃႈၼႃႇ။ ၵမ်းၼႆႉ မႃးႁိမ်းၼႆႉ မၼ်းၵေႃႈတေတႅမ်ႈဝႆႉ သပႅၵ်ႉ ၸွမ်းၼင်ႇလဵၼ်းမၼ်းမီးဝႆႉၼၼ်ႉၶႃႈၼႃႇ ဝႃႈ 35 မီႇလီႇမီႇတႃႇ f/1.8 ၶႃႈၼႃႇ။ ၵမ်းၼႆႉ တၢင်းၼႂ်းမၼ်းၼၼ်ႉ မၼ်းတေတႅမ်ႈဝႆႉတီႈတၢင်းၸမ်တၢင်းၵႆ ၾူဝ်းၵတ်ႉမၼ်း ဢၼ်ၶႃႈဝႃႈဝႆႉမိူဝ်ႈၵႆႈၼၼ်ႉၶႃႈၼႃႇ။ ယဝ်ႉၵေႃႈ တီႈၽၢႆႇၼႆႉ မၼ်းတေတႅမ်ႈဝႆႉဝႃႈ 58 မီႇလီႇမီႇတႃႇၶႃႈၼႃႇ။ ၵမ်းၼႆႉ ႁဝ်းၵႂႃႇတူၺ်းတီႈတူဝ်ၶိူင်ႈလဵၼ်း ႁိမ်းၶၢင်ႈမၼ်းၼႆႉၶႃႈၼႃႇ။ တီႈၼႆႈၼႆႉ ၸွမ်းၼင်ႇမၼ်းတႅမ်ႈဝႆႉၼႆႉၶႃႈၼႃႇ ဝႃႈမၼ်းပဵၼ်ပရူဝ်ႇ။ ယွၼ်ႉပိူဝ်ႈဝႃႈ တီႈၵလွင်ႇမၼ်းၼႆႉ မၼ်းတႅမ်ႈဝႆႉၶႃႈၼႃႇဝႃႈ ၸႃႉပရူဝ်ႇၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းမၢႆၵီႇၼႆႉ မၼ်းတေမီးၸႃႉယူဝ်းယူဝ်း လႄႈတင်းၸႃႉပရူဝ်ႇၶႃႈၼႃႇ။ ပေႃးဝႃႈပဵၼ်ၸႃႉပရူဝ်ႇၵေႃႈ ၶႂႃႇလီႇတီႇမၼ်းၵေႃႈ တေလႆႈဝႃႈလီၶိုၼ်ႈၶႃႈၼႃႇ။ ပေႃးဝႃႈႁဝ်းလဵၼ်းလုၵ်ႈၼႆႉထႆႇ ၵူၺ်းၵႃႈ တေဢမ်ႇပႆႇတႄႉၼၼ်ႉ ႁဝ်းပႂ်ႉၵႂႃႇတူၺ်းၼႂ်းၶႅပ်းႁၢင်ႈ ဢၼ်ဢဝ်မၼ်းထႆႇၶႃႈၼႃႇ။ ဢၼ်ၼႆႉၵေႃႈ မၼ်းတေပဵၼ်တီႈပိၵ်ႉတီႈပိုတ်ႇ ဢေႃႇတူဝ်ႇၾူဝ်းၵတ်ႉ လႄႈတင်း မႅၼ်ႇၼူဝ်ႇၾူဝ်းၵတ်ႉၶႃႈၼႃႇ။ ပေႃးဝႃႈၶႃႈပိုတ်ႇၵႂႃႇတၢင်း AF ၵေႃႈ မၼ်းတေပဵၼ် ဢေႃႇတူဝ်ႇၾူဝ်းၵတ်ႉၶႃႈၼႃႇ။ ၶႃႈယိူင်းၵႂႃႇတီႈလႂ်ၵေႃႈ လဵၼ်းမၼ်း ဢမ်ႇၼၼ်ၵေႃႈ ၵွင်ႈထႆႇမၼ်းတေၾူဝ်းၵတ်ႉပၼ် ဢေႃႇတူဝ်ႇမႅတ်ႉတိၵ်ႉၶႃႈၼႃႇ။ ၵူၺ်းၵႃႈ ပေႃးဝႃႈၶႃႈပိုတ်ႇၵႂႃႇတၢင်း MF ပေႃးၼႆ ၶႃႈတေလႆႈပၼ်ႁႃၾူဝ်းၵတ်ႉမၼ်းတီႈၼႆႈၶႃႈၼႃႇ။ မၼ်းၵေႃႈတေလႆႈဝႃႈသဵင်ယဵၼ်ဝႆႉၶႃႈၼႃႇ လိူဝ်သေဝႃႈမၼ်းတေဢမ်ႇပေႃးမိုၼ်ႇလီ မၼ်းတေၶႂ်ႈၼိဝ်ၼိဝ်ဢိတ်းၼိုင်ႈ။ ယဝ်ႉၵေႃႈမႃးတီႈၼႆႈၵေႃႈ မၼ်းတေတႅမ်ႈဝႆႉ ၸွမ်းၼင်ႇတူဝ်လဵၼ်းမၼ်းမီးဝႆႉၼၼ်ႉၶႃႈၼႃႇ။ ယဝ်ႉၵေႃႈတီႈတၢင်းတႂ်ႈၼႆႉၵေႃႈ တေပဵၼ်ဢၼ်လဵၼ်း ဢၼ်မီးၵႃႈၶၼ် ဢမ်ႇၼၼ်ၵေႃႈ ၸၢပ်ႈၵရေႃးၶဝ်မီးၵမ်ႈပႃႈၼမ်ၼၼ်ႉၶႃႈၼႃႇ။ ၼႆႉၵေႃႈတေပဵၼ်တီႈၶိုၼ်ႈတီႈလူင်း ဢႅပ်ႉသတွပ်ႉမၼ်းၶႃႈၼႃႇ။ မၼ်းမီးၸိူင်ႉၼႆၼႆႉ မၼ်းတေလီမိူဝ်ႈ ပေႃးဝႃႈႁဝ်းၶႂ်ႈၵႂႃႇထၢႆႇၶႅပ်းႁၢင်ႈ ယဝ်ႉၵေႃႈ ဢမ်ႇၶႂ်ႈၵႂႃႇသုၵ်ႉသၵ်ႉ ဢမ်ႇၶႂ်ႈၵႂႃႇၶိုၼ်ႈၶိုၼ်ႈလူင်းလူင်းတီႈၼႂ်းၵွင်ႈထၢႆႇမၼ်းပေႃးၼႆ ႁဝ်းၵေႃႈၶိုၼ်ႈၶိုၼ်ႈလူင်းလူင်းတီႈၼႆႈလႆႈၵမ်းလဵဝ်ၶႃႈၼႃႇ။ ပေႃးဝႃႈၶႃႈပၼ်ႇပေႃးၼႆ မၼ်းတေမီးသဵင်ၶႃႈၼႃႇ။ ႁဝ်းမႃးထွမ်ႇတူၺ်းၶႃႈၼႃႇ။ သဵင်မၼ်းၵေႃႈတေပဵၼ်မွၵ်ႈၵႃႈၼႆႉၶႃႈၼႃႇ။ ပေႃးဝႃႈပဵၼ်လဵၼ်းဢၼ်လီလိူဝ်ၼႆႉ ၼၼ်ႉၵေႃႈမၢင်ၸႃႉပေႃးၼႆ မၼ်းတေမီးပႃးတီႈပိၵ်ႉတီႈပႅတ်ႇ ယႃႇႁႂ်ႈလႆႈငိၼ်းသဵင် ယဝ်ႉၵေႃႈႁႂ်ႈမၼ်းငိၼ်းသဵင်ၼၼ်ႉၶႃႈၼႃႇ။ ၵူၺ်းၵႃႈလဵၼ်းလုၵ်ႈၼႆႉတေဢမ်ႇမီးၶႃႈၼႃႇ။ ပေႃးဝႃႈႁဝ်းဢမ်ႇၶႂ်ႈႁႂ်ႈငိၼ်းသဵင်ပေႃးၼႆၵေႃႈ ႁဝ်းတေလႆႈၵႂႃႇၶိုၼ်ႈၶိုၼ်ႈလူင်းလူင်းၼႂ်းၵွင်ႈထၢႆႇႁဝ်းၵူၺ်းၶႃႈၼႃႇ။ ၵူၺ်းၵႃႈတီႈတူဝ်လဵၼ်းမၼ်းၼႆႉ မၼ်းတေဢမ်ႇမီးဢၼ်ၼၼ်ႉ။ ပေႃးဝႃႈႁဝ်းတေၵႂႃႇၶိုၼ်ႈၶိုၼ်ႈလူင်းလူင်းၼႂ်းၵွင်ႈထၢႆႇမၼ်းပေႃးၼႆ ႁဝ်းၵေႃႈပၼ်ႇၵႂႃႇတီႈဢၼ်ပဵၼ်တူဝ် A သီလႅင်လႅင်ၼႆႉၶႃႈၼႃႇ။ ယဝ်ႉၵေႃႈတူဝ်ၶိူင်ႈမၼ်းၼႆႉ ၸွမ်းၼင်ႇဝႃႈဝႆႉၼၼ်ႉၶႃႈၼႃႇ ဝႃႈမၼ်းၶႂ်ႈဝႃႈပဵၼ်ပလၢတ်ႉသတိၵ်ႉၶႅင်တင်းမူတ်းၶႃႈၼႃႇ။ တီႈၼႆႈၵေႃႈဢမ်ႇၸႂ်ႈလႆႈဝႃႈပဵၼ်ၼင်ၶႃႈၼႃႇ မၼ်းတေပဵၼ်ပလၢတ်ႉသတိၵ်ႉမိူၼ်ၵၼ်။ လိူဝ်သေဝႃႈၵေႃႈတေမႃးတီႇၸၢႆး ၶွၵ်ႉၶွၵ်ႉၶေႇၶေႇဢိတ်းၶႃႈၼႃႇ။ သဵင်ၵေႃႈတေပဵၼ်မွၵ်ႈၵႃႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈမိူၼ်ၵၼ်ၶႃႈၼႃႇ ဢၼ်ၼႆႉမၼ်းဢမ်ႇၸႂ်ႈၼင်ၶႃႈၼႃႇ။ ပေႃးဝႃႈပဵၼ်လဵၼ်းမၢင်ၸိူဝ်းပေႃးၼႆ ၶဝ်တေသႂ်ႇၼင်ၶႃႈၼႃႇ။ ပေႃးဝႃႈပဵၼ်ၼင်ပေႃးၼႆ ပေႃးဝႃႈႁဝ်းၸႂ်ႉၵႂႃႇၶၢဝ်းယၢမ်းႁိုင် ယၢင်မၼ်းတေၸၢင်ႈလုတ်ႈဢွၵ်ႇလႆႈၶႃႈၼႃႇ။ ၵူၺ်းၵႃႈပေႃးဝႃႈမၼ်းပဵၼ်ၵေႃတႄႉ ႁဝ်းဢမ်ႇတၢပ်ႈလူဝ်ႇမႆႈၸႂ်ၶႃႈၼႃႇ။ ၵမ်းၼႆႉႁဝ်းၵေႃႈတူၺ်းတၢင်းၵူၼ်ႈမၼ်းၼႆႉၶႃႈၼႃႇ။ မဝ်ႉလဵၼ်းမၼ်းၼႆႉ မၼ်းတေပဵၼ်မဝ်ႉသူဝ်ႇၼီႇၶႃႈၼႃႇ။ မၼ်းတေမီးပႃး မဝ်ႉၾူႇၵျီႇ ၼီႇၶွၼ်ႇ ၵူၺ်းၵႃႈၶႅၼ်ႇၼွၼ်ႇတႄႉဢမ်ႇမီးၶႃႈၼႃႇ။ မၼ်းတေမီးသၢမ်ၸၼ်ႉၼႆႉၵူၺ်းၶႃႈၼႃႇ။ ယဝ်ႉၵေႃႈတီႈၼႆႈၼႆႉ မၼ်းတေပဵၼ် ပေႃးဝႃႈလဵၼ်းလုၵ်ႈလႂ်ဢမ်ႇမီး ပေႃးဝႃႈႁဝ်းၵႂႃႇသိုဝ်ႉၶဝ် ယဝ်ႉၵေႃႈၶဝ်လၢတ်ႈဝႃႈပဵၼ်လဵၼ်းဢေႃႇတူဝ်ႇၾူဝ်းၵတ်ႉ ၵူၺ်းၵႃႈဢမ်ႇမီးၼႆပေႃးၼႆ ၼၼ်ႉပွင်ႇဝႃႈၶဝ်လႅၼ်ႁဝ်းၶႃႈၼႃႇ။ ယဝ်ႉၵေႃႈတီႈၼႆႈၵေႃႈတေပဵၼ်ႁူး USB Type C ၶႃႈၼႃႇ။ ပေႃးပဵၼ်ႁူး USB Type C ၼႆပေႃးၼႆ ပေႃးဝႃႈလဵၼ်းမၼ်း ဢေႃႇတူဝ်ႇၾူဝ်းၵတ်ႉမၼ်းထိူင်းၵႂႃႇ ဢမ်ႇၼၼ်ၵေႃႈမီးသဵင်မဵဝ်းမဵဝ်း ဢပ်ႉတဵတ်ႉမႃးပၼ်ပေႃးၼႆ ႁဝ်းၵေႃႈတေလႆႈဢဝ်ၼႆႉၵႂႃႇသဵပ်ႇၸူးၶွမ်း ယဝ်ႉၵေႃႈဢပ်ႉတဵတ်ႉပၼ်ၶႃႈၼႃႇ။ ယဝ်ႉၵေႃႈဢၼ်ႁဝ်းလႆႈႁၼ်သီလႅင်လႅင်ၼႆႉၶႃႈၼႃႇ မၼ်းတေပဵၼ်ယၢင်ၶႃႈၼႃႇ။ ယၢင်ဢၼ်ႁႄႉၵင်ႈၼမ်ႉၸိုမ်းဝႃႈၸိူင်ႉၼႆၶႃႈၼႃႇ။ ပေႃးဝႃႈၾူၼ်တူၵ်းပေႃးၼႆ ၾူၼ်ၵေႃႈတေဢမ်ႇၸိုမ်းၶဝ်ႈထိုင်ၼႂ်းၵွင်ႈထၢႆႇမၼ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈမၼ်းမီးဢၼ်ႁႄႉၵင်ႈဝႆႉၶႃႈၼႃႇ။ ပေႃးဝႃႈႁဝ်းသႂ်ႇမူတ်းယဝ်ႉပေႃးၼႆ ႁၢင်ႈၽၢင်မၼ်းပဵၼ်မွၵ်ႈၵႃႈႁိုဝ်ၼႆ ႁဝ်းမႃးတူၺ်းၶႃႈၼႃႇ။ ႁၢင်ႈၽၢင်မၼ်းၵေႃႈတေပဵၼ်မွၵ်ႈၵႃႈၼႆႉ မၼ်းၵေႃႈတေလႆႈဝႃႈယႂ်ႇဝႆႉဢိတ်းၶႃႈၼႃႇ။ ယဝ်ႉၵေႃႈ ၼမ်ႉၼၵ်းမၼ်းၼႆႉ တေၶႂ်ႈတူၵ်းမွၵ်ႈ 400 ပၢႆပၢႆၼႆၶႃႈၼႃႇ။ ဢမ်ႇလႆႈဝႃႈၼၵ်းႁႅင်းၼႃႇပူၼ်ႉၶႃႈၼႃႇ။ တီႈတူဝ်ၶဵင်ႇမၼ်းတႄႉ တေမီးမွၵ်ႈၵႃႈၼႆႉၵူၺ်းၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇၵႂႃႇတူၺ်းဝႃႈ ပေႃးဝႃႈႁဝ်းလဵၼ်းလုၵ်ႈၼႆႉ ထၢႆႇၶႅပ်းႁၢင်ႈပေႃးၼႆ တၢင်းၸႅင်ႈမၼ်းတေလႆႈပဵၼ်မွၵ်ႈၵႃႈႁိုဝ် လွင်ႈႁွႆးသီမၼ်းဝႃႈၸိူင်ႉၼႆ ဢမ်ႇၼၼ်ၵေႃႈ ၵူတ်ႉဝႃႈၾလႄးမၼ်းဝႃႈၸိူင်ႉၼႆ ဢေႃႇတူဝ်ႇၾူဝ်းၵတ်ႉမၼ်းဝႃႈၸိူင်ႉၼႆ မၼ်းပဵၼ်မွၵ်ႈၵႃႈႁိုဝ်ၼႆ ႁဝ်းဢွၼ်ၵၼ်ၵႂႃႇတူၺ်းၸိူင်ႉၼၼ်ၶႃႈၼႃႇ။ From the first moment I saw you, I knew I had to make you mine. Wanted to know everything about you. တွၼ်ႈတႃႇဢွၼ်တၢင်းသုတ်း ႁဝ်းဢွၼ်ၵၼ်မႃးတူၺ်း ၾၢႆႇၶႅပ်းႁၢင်ႈ ဢၼ်ဢဝ်လဵၼ်းလုၵ်ႈၼႆႉထၢႆႇၶႃႈၼႃႇ ဝႃႈမၼ်းတေပဵၼ်မွၵ်ႈၵႃႈႁိုဝ်ၶႃႈၼႃႇ ၶႂႃႇလီႇတီႇမၼ်းၶႃႈၼႃႇ။ တွၼ်ႈတႃႇၼႂ်းၶႅပ်းႁၢင်ႈၼႆႉ ႁဝ်းဢွၼ်ၵၼ်မႃးတူၺ်း ၶရူဝ်ႇမႅတ်ႉတိၵ်ႉ ဢႅပ်ႉပရႄးသျိၼ်းမၼ်းႁေၵွၼ်ႇၶႃႈၼႃႇ ႁွႆးသီမၼ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းမၢင်လုၵ်ႈၼႆႉ ပေႃးဝႃႈႁဝ်းထၢႆႇၵူၼ်းၵိုၵ်းၵၢင်ဝၼ်းပေႃးၼႆ ၸွမ်းႁူဝ်ၵူၼ်းၼၼ်ႉ မၼ်းတေၸၢင်ႈမီးႁွႆးသီ ၵိုၵ်းမႃးပႃး ၸပ်းမႃးပႃးၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းလဵၼ်းလုၵ်ႈၼႆႉ ဢၼ်ႁဝ်းလႆႈႁၼ်ယူႇမိူဝ်ႈလဵဝ်ၼႆႉ ႁဝ်းတေလႆႈႁၼ်ပဵၼ်ၸိူင်ႉၼႆၶႃႈၼႃႇ။ ႁွႆးသီမၼ်းၵေႃႈ တေပဵၼ်သီၶဵဝ်တင်းသီၽိူဝ်ႇပူဝ်ႇၼႆႉၶႃႈၼႃႇ။ ၽိူဝ်ႇပူဝ်ႇၼႆႉ မၼ်းတေၶႂ်ႈဢွၵ်ႇသီၶွင်ႇ လႄႈတင်းသီၵမ်ႇလေႃးၵၼ်ၶႃႈၼႃႇ။ မၼ်းတေပဵၼ်မွၵ်ႈၵႃႈၼၼ်ႉ ႁဝ်းၵေႃႈတေလႆႈႁၼ်ၸွမ်းၼင်ႇမွၵ်ႈၵႃႈၼၼ်ႉၶႃႈၼႃႇ။ ပေႃးဝႃႈၾႆးၽၢႆႇလင်မၼ်း ဢမ်ႇႁႅင်းတႄႉတႄႉပေႃးၼႆ ႁဝ်းၵေႃႈတေဢမ်ႇႁၼ်ပေႃးၼၼ်ႉၶႃႈၼႃႇ။ ယွၼ်ႉၼၼ် ပေႃးဝႃႈၾႆးၽၢႆႇလင်မဵဝ်းဢၼ်ႁဝ်းထၢႆႇၼၼ်ႉႁႅင်းပေႃးၼႆတႄႉၵေႃႈ တေဝႃႈလႆႈႁၼ်ၶႃႈၼႃႇ။ ဢၼ်ၼႆႉတေပဵၼ် f/1.8 ၶႃႈၼႃႇ။ ပေႃးဝႃႈၶႃႈၶိုၼ်ႈၵႂႃႇထႅင်ႈ f/2.8 ႁဝ်းတေလႆႈဝႃႈ လွင်ႈႁွႆးသီမၼ်းၼၼ်ႉ ယွမ်းလူင်းဢဝ်ၶႃႈၼႃႇ။ ႁဝ်းတေလႆႈႁၼ်ၸွမ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်သီၶဵဝ် ဢၼ်ၼႆႉၵေႃႈတေပဵၼ်သီၶွင်ႇ သီၵမ်ႇ ၸိူင်ႉၼၼ်ၶႃႈၼႃႇ။ ၵမ်းၼႆႉ ပေႃးဝႃႈၶိုၼ်ႈၵႂႃႇထႅင်ႈပေႃးၼႆ ဢၼ်ၼႆႉ ၾႆးၽၢႆႇလင် တေႃႈယင်းလႅင်းၵွၼ်ႇၶႃႈၼႃႇ။ ပေႃးဢမ်ႇတူၺ်းတႄႉတႄႉ ႁဝ်းတေဢမ်ႇႁၼ် ပေႃးတၢၼ်ႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵမ်ႈပႃႈၼမ် ၶႅပ်းႁၢင်ႈႁဝ်း ဢမ်ႇၸၼ်ၶဝ်ႈၸမ် ပေႃးတၢၼ်ႇၼႆႉၶႃႈၼႃႇ။ ပေႃးဝႃႈၶႃႈၵႂႃႇတီႈ 100 ပေႃးၼႆ ႁဝ်းတေလႆႈႁၼ် ဢမ်ႇႁၼ်သေဢိတ်းၵွၼ်ႇၶႃႈၼႃႇ။ ပေႃးဝႃႈႁဝ်းမႃးတီႈ 100 ၵူၺ်းၶႃႈၼႃႇ။ ၵမ်းၼႆႉ ပေႃးဝႃႈၶႃႈၶိုၼ်ႈၵႂႃႇတီႈ F5.6 ပေႃးၼႆ ၶရူဝ်ႇမႅတ်ႉတိၵ်ႉ ဢႅပ်ႉပရေးသျိၼ်းမၼ်း မိူၼ်ၸိူင်ႉၼႆ ႁဝ်းတေဢမ်ႇလႆႈႁၼ်ၶႃႈၼႃႇ။ ဢၼ်ႁဝ်းတေႁၼ်ၼႆႉ ငဝ်းၾလႄးဝႃႈၸိူင်ႉၼႆ မၼ်းတေမႃးဢိတ်းၼိုင်ႈၶႃႈၼႃႇ။ ၵမ်းၼႆႉ ပေႃးဝႃႈၶိုၼ်ႈၵႂႃႇတီႈ F8 ပေႃးၼႆ ႁဝ်းတေလႆႈႁၼ်ဝႃႈ လွတ်ႈၽေးလီငၢမ်းဢေႃႈၶႃႈၼႃႇ။ လွင်ႈ ၶရူဝ်ႇမႅတ်ႉတိၵ်ႉ ဢႅပ်ႉပရေးသျိၼ်း ဢၼ်ဝႃႈမႃးမိူဝ်ႈၵီႈၼၼ်ႉ ႁဝ်းဢမ်ႇလႆႈႁၼ်ဢေႃႈၶႃႈၼႃႇ။ ပေႃးဝႃႈပဵၼ်လွင်ႈ ၶရူဝ်ႇမႅတ်ႉတိၵ်ႉ ဢႅပ်ႉပရေးသျိၼ်းတႄႉ ယွမ်းႁပ်ႉလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းလုၵ်ႈၼႆႉ ၵႃႈၶၼ်မၼ်း တေဢမ်ႇပေႃးႁႅင်းၵႂႃႇၶႃႈၼႃႇ။ တွၼ်ႈတႃႇၼႂ်း ၶရူဝ်ႇမႅတ်ႉတိၵ်ႉ ဢႅပ်ႉပရေးသျိၼ်းတႄႉ တေမီးမွၵ်ႈၵႃႈၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇၵႂႃႇတူၺ်းလွင်ႈ ၵူတ်ႉလႄႈ ၾလႄးမၼ်းၶႃႈၼႃႇ ဝႃႈမၼ်းတေပဵၼ်မွၵ်ႈၵႃႈႁိုဝ်ၼႆၶႃႈၼႃႇ။ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇၵႂႃႇတူၺ်းလွင်ႈ ၾလႄး ယဝ်ႉၵေႃႈ ၵူတ်ႉၶႃႈၼႃႇ။ မီးၽွၼ်းလီၽွၼ်းႁၢႆႉ တေႃႇၶႅပ်းႁၢင်ႈၸိူင်ႉၶႃႈၼႃႇ ပေႃးၼႆ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းထၢႆႇၵူၼ်းဝႃႈၸိူင်ႉၼႆ ၾႆးဝႃႈၸိူင်ႉၼႆ မၼ်းတေၸၢင်ႈတွၵ်ႇၶဝ်ႈလဵၼ်း ယဝ်ႉၵေႃႈ ၵူၼ်းဢၼ်ႁဝ်းထၢႆႇၼၼ်ႉ မၼ်းတေဢမ်ႇၸၢင်ႈႁၼ်ၼႃႈမၼ်းပႅတ်ႈ ၸိူင်ႉၼၼ်ၶႃႈၼႃႇ။ ယွၼ်ႉၼၼ် ႁဝ်းၵႂႃႇတူၺ်း ၾလႄးဢွၼ်တၢင်းၶႃႈၼႃႇ။ ၸွမ်းၼင်ႇလႆႈႁၼ် ဢၼ်ၼႆႉ ၶဝ်ႁွင်ႉဝႃႈ ၾလႄးၶႃႈၼႃႇ။ ဢၼ်သီၶၢဝ်ၶၢဝ်မူၼ်းမူၼ်းၼႆႉၶႃႈၼႃႇ။ ပေႃးဝႃႈပဵၼ်ၾလႄးၼႆႉ မၼ်းတေပဵၼ်မိူၼ်ၸိူင်ႉၼင်ႇၵႂၼ်းၼႆႉ ဢၼ်ႁဝ်းတေလႆႈႁၼ်တီႈလူၵ်ႈၵၢင်ဝၼ်းၼႆႉၶႃႈၼႃႇ။ ပေႃးဝႃႈ ၾလႄးမၼ်းႁႅင်းပေႃးၼႆ ၸွမ်းႁိမ်းႁွမ်းမဵဝ်းဢၼ်ႁဝ်းထၢႆႇၼၼ်ႉ မၼ်းတေဢမ်ႇႁၼ်ပႅတ်ႈၵမ်းလဵဝ်ၶႃႈၼႃႇ။ ႁဝ်းတေလႆႈႁၼ်မၼ်းပဵၼ်မွၵ်ႈၵႃႈၼၼ်ႉၶႃႈၼႃႇ။ ၸွမ်းၼင်ႇၶႃႈလႆႈတူၺ်းမႃးတင်းမူတ်းၼႆႉ လဵၼ်းလုၵ်ႈၼႆႉၼႆႉ ၾလႄးမၼ်းတေၶႂ်ႈႁႅင်းလိူဝ်သေၵူတ်ႉမၼ်းၶႃႈၼႃႇ။ ၵူတ်ႉမၼ်းသမ်ႉပဵၼ်သင်ၼႃႇပေႃးၼႆ ဢၼ်ၼႆႉမၼ်းတေပဵၼ်ၵူတ်ႉမၼ်းၶႃႈၼႃႇ။ ပေႃးပဵၼ်ဢၼ်ဝူင်းဝူင်း ယဝ်ႉၵေႃႈမီးသီၼၼ်ႉ ဢၼ်ၼၼ်ႉတေပဵၼ်ၵူတ်ႉမၼ်းၶႃႈၼႃႇ။ ၵူတ်ႉၼႆႉ ႁဝ်းတေလႆႈႁၼ် မိူဝ်ႈႁဝ်းထၢႆႇၸူးၵၢင်ဝၼ်းလီလီငၢမ်းငၢမ်းၸိူင်ႉၼၼ်ၶႃႈၼႃႇ ႁဝ်းၸင်ႇၵွႆႈႁၼ်။ ပေႃးဝႃႈႁဝ်းထၢႆႇယူဝ်းယူဝ်းတႄႉ တေဢမ်ႇပေႃးႁၼ်ၵႃႈႁိုဝ်။ ယဝ်ႉၵေႃႈ လၢႆးႁႄႉၵင်ႈမၼ်းၵေႃႈ ႁဝ်းထုၵ်ႇလီသႂ်ႇၶုတ်ႉလဵၼ်းမၼ်းၶႃႈၼႃႇ။ ပေႃးဝႃႈႁဝ်းဢမ်ႇသႂ်ႇၶုတ်ႉပေႃးၼႆ မၼ်းတေၸၢင်ႈထႅမ်မႃးပႃးလွင်ႈၾႆးၸိူင်ႉၼႆၶႃႈၼႃႇ။ ဢၼ်ၼႆႉပဵၼ် F11 ၶႃႈၼႃႇ။ ၶႃႈတေလူင်းၵႂႃႇတူၺ်းထႅင်ႈၶႃႈၼႃႇ။ ဢၼ်ၼႆႉပဵၼ် F8 ႁဝ်းတေလႆႈႁၼ်ဝႃႈ ၾႆးၵၢင်ဝၼ်းၼႆႉ ငဝ်းတွၵ်ႇၵၢင်ဝၼ်းၼႆႉ မၼ်းၼူၼ်းလူင်းဢိတ်းၼိုင်ႈၶႃႈၼႃႇ။ ယဝ်ႉၵေႃႈ ၵူတ်ႉမၼ်းၵေႃႈ ထႅမ်မႃးပႃးဢိတ်းၼိုင်ႈၶႃႈၼႃႇ။ ၵမ်းၼႆႉ လူင်းၵႂႃႇတီႈ F5.6 ႁဝ်းတေလႆႈႁၼ်ဝႃႈ သီသွမ်ႇၼႆႉ ဝူင်းယႂ်ႇၶိုၼ်ႈမႃးတိၵ်းတိၵ်းၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းလူင်းၵႂႃႇတီႈ F4 ပေႃးၼႆ ႁဝ်းတေလႆႈႁၼ်ဝႃႈ ဝူင်းဢၼ်ၼႆႉ မၼ်းတေၶႂ်ႈယႂ်ႇၶိုၼ်ႈမႃးဢိတ်းၼိုင်ႈၶႃႈၼႃႇ။ ၾလႄးၼႆႉ မၼ်းတေမီးတင်းသီၶၢဝ် ယဝ်ႉၵေႃႈ သီလိူင်လႆႈၶႃႈၼႃႇ။ ယူႇတီႈဝႃႈ ပဵၼ်လဵၼ်းၸႃႉလႂ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ လဵၼ်းမၢင်လုၵ်ႈၼႆႉ ပေႃးႁဵတ်းဢွၵ်ႇမႃးလီပေႃးၼႆ မၼ်းတေၸၢင်ႈဝူင်းယႂ်ႇ ယဝ်ႉၵေႃႈ တေၸၢင်ႈမီးပၼ်ႁႃတၢင်းၶႅပ်းႁၢင်ႈလႆႈၶႃႈၼႃႇ။ ပေႃးဝႃႈႁဝ်းထၢႆႇၶႅပ်းႁၢင်ႈၸူးၵၢင်ဝၼ်းၶႃႈၼႃႇ။ ၵမ်းၼႆႉ လူင်းၵႂႃႇတီႈ F2.8 ႁဝ်းတေလႆႈႁၼ်ဝႃႈ ဢၼ်ၼႆႉမၼ်းလဵၵ်ႉလူင်းၶႃႈၼႃႇ။ ယွၼ်ႉၼၼ် ပေႃးဝႃႈႁဝ်းလႆႈႁၼ်ပဵၼ်ၸိူင်ႉၼႆပေႃးၼႆ ပေႃးဝႃႈသႂ်ႇႁႂ်ႈလႅင်းၵၢင်ဝၼ်းၼႆ ပေႃးဝႃႈမၼ်းတွၵ်ႇႁႅင်းၵႂႃႇတၢင်းၶႅပ်းႁၢင်ႈပေႃးၼႆ လွင်ႈဝႆမႆႈၸိူင်ႉၼႆ ႁဝ်းၵေႃႈတေဢမ်ႇၸၢင်ႈႁၼ်လႆႈၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ တေၸၢင်ႈပဵၼ်ပၼ်ႁႃလႆႈၶႃႈၼႃႇ။ လူင်းၵႂႃႇတီႈ F1.8 ၶႃႈၼႃႇ။ ႁဝ်းတေလႆႈႁၼ်ဝႃႈ ၵူတ်ႉမၼ်းၼႆႉ ၶႂ်ႈဝူင်းယႂ်ႇဢိတ်းၼိုင်ႈၶႃႈၼႃႇ။ ၵူၺ်းၵႃႈ ၸွမ်းၼင်ႇၶႃႈတူၺ်းမႃးတင်းမူတ်းၼႆႉ ပေႃးဝႃႈၵူတ်ႉမၼ်းတႄႉ တေဢမ်ႇပေႃးသူမီးပၼ်ႁႃၵႃႈႁိုဝ်။ ဢၼ်တေမီးပၼ်ႁႃၼႆႉ တေပဵၼ်လွင်ႈၾလႄးမၼ်းၼႆႉၶႃႈၼႃႇ။ ႁဝ်းတေလႆႈႁၼ်ဝႃႈ ပေႃးဝႃႈတူၺ်းၸွမ်းဝူင်းမၼ်းပေႃးၼႆ မၼ်းတေၵိၼ်မွၵ်ႈၵႃႈၼၼ်ႉၶႃႈၼႃႇ။ ယွၼ်ႉၼၼ် ၵမ်ႈပႃႈၼမ်ၵေႃႈ မၼ်းတေပဵၼ်တီႈလွင်ႈယႂ်ႇၼႂ်းၶႅပ်းႁၢင်ႈၼိုင်ႈဢၼ်ၶႃႈၼႃႇ။ မၼ်းၵေႃႈတေပဵၼ်မွၵ်ႈၵႃႈၼၼ်ႉၶႃႈၼႃႇ။ ပေႃးဝႃႈလွင်ႈၵူတ်ႉလႄႈၾလႄး ၵမ်းၼႆႉ ႁဝ်းၵႂႃႇတူၺ်းလွင်ႈၶွပ်ႇလမ်မၼ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶႅပ်းႁၢင်ႈမၢင်ၽႃႇၼႆႉ ပေႃးဝႃႈႁဝ်းထၢႆႇၵူၼ်းပဵၼ်လၢႆလၢႆၵေႃႉၸွမ်းၵၼ်ပေႃးၼႆ ၵူၼ်းၵေႃႉယူႇႁိမ်းၶၢင်ႈမၼ်းၼၼ်ႉ တေၸၢင်ႈလပ်းသိင်ႇၵႂႃႇပႅတ်ႈၶႃႈၼႃႇ။ ပေႃးဝႃႈႁဝ်းဢမ်ႇတူၺ်း ပေႃးဝႃႈလဵၼ်းႁဝ်းမီးလွင်ႈၶွပ်ႇလမ်ၶႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်ႁဝ်းလႆႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်လဵၼ်းဝိဝ်းထွၵ်ႉၶႃႈၼႃႇ။ ႁဝ်းတေလႆႈႁၼ်ဝႃႈ ၸွမ်းၸဵင်ႇမၼ်းၼႆႉ လပ်းသိင်ႇဢိတ်းၼိုင်ႈၶႃႈၼႃႇ။ F1.7 ၶႃႈၼႃႇ။ လွင်ႈတၢင်းၸႅင်ႈမၼ်းၵေႃႈ တေၸႅင်ႈၼႂ်းၵၢင်မၼ်းၵူၺ်းၶႃႈၼႃႇ။ ပေႃးဝႃႈပဵၼ် F ၵႂၢင်ႈၵႂၢင်ႈၼႆႉ ၸွမ်းၶၢင်ႈမၼ်းၼႆႉ ႁဝ်းတေလႆႈႁၼ်ဝႃႈ မၼ်းဢမ်ႇပေႃးၸႅင်ႈၶႃႈၼႃႇ။ ႁဝ်းၵႂႃႇတူၺ်းတီႈဢၼ်ပဵၼ်လဵၼ်းမၢႆၵေႇၵွၼ်ႇၶႃႈၼႃႇၶႃႈၼႃႇ။ ဢၼ်ၼႆႉပဵၼ် F1.8 ၸွမ်းၼင်ႇလႆႈႁၼ်မႃးၼႆႉၶႃႈၼႃႇ။ ႁဝ်းတေလႆႈႁၼ်ဝႃႈ မၼ်းတေဢမ်ႇပေႃးသိုဝ်ႈၵႃႈႁိုဝ် ႁိမ်းၶၢင်ႈမၼ်းတေၸၢင်ႈၵူင်ႇလႆႈၶႃႈၼႃႇ။ ႁဝ်းတေလႆႈႁၼ်တီႈၼႆႈ မၼ်းတေၶႂ်ႈၵူင်ႇၵူင်ႇၼႂ်းၵၢင်ဢိတ်းၼိုင်ႈၶႃႈၼႃႇ။ ယွၼ်ႉၼၼ် ပေႃးဝႃႈၼႂ်းၵၢင်ၼႆႉတႄႉ တေလႆႈဝႃႈၸႅင်ႈလီ F1.8 ၶႃႈၼႃႇ။ ၵူၺ်းၵႃႈ ပေႃးဝႃႈႁိမ်းၶၢင်ႈတႄႉ တေဢမ်ႇပေႃးၸႅင်ႈလီ ယဝ်ႉၵေႃႈ မၼ်းတေမီးပႃး ၶရူဝ်ႇမႅတ်ႉတိၵ်ႉ ဢႅပ်ႉပရေးသျိၼ်း ဢိတ်းၼိုင်ႈၶႃႈၼႃႇ။ ၼၼ်ႉၵေႃႈတေပဵၼ်သီသွမ်ႇ သီၵမ်ႇ ၸိူင်ႉၼႆၶႃႈၼႃႇ။ ၵမ်းၼႆႉ ပေႃးဝႃႈၶိုၼ်ႈၵႂႃႇထႅင်ႈ F2.8 ၵေႃႈ တၢင်းၸႅင်ႈမၼ်းၵေႃႈ တေလႆႈဝႃႈတိူဝ်းၶိုၼ်ႈမႃးဢိတ်းၼိုင်ႈၶႃႈၼႃႇ။ ၶိုၼ်ႈၵႂႃႇထႅင်ႈ F4 F5.6 ပေႃးဝႃႈ ႁဝ်းထၢႆႇၵူၼ်းလၢႆလၢႆၵေႃႉ ယဝ်ႉၵေႃႈ ၶႂ်ႈႁႂ်ႈၵူၼ်းၼႂ်းၶႅပ်းႁၢင်ႈၼၼ်ႉ ၸဵင်ႇတေႃႇၸဵင်ႇ ႁႂ်ႈမၼ်းၸႅင်ႈ ပေႃးၼႆ ၶိုၼ်ႈၵႂႃႇတီႈ F4 ဢမ်ႇၼၼ်ၵေႃႈ F5.6 ယိင်ႈၶႅၼ်းလီမၼ်ႈၸႂ်လိူဝ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းၸႂ်ႉ ဢႅပ်ႉသတွပ်ႉ 1.4 ပေႃးၼႆ ႁိမ်းၶၢင်ႈမၼ်းတေဢမ်ႇၸၢင်ႈၸႅင်ႈၶႃႈၼႃႇ၊ မၼ်းတေဢမ်ႇပေႃးသူၸႅင်ႈ။ ၵမ်းၼႆႉ ပေႃးဝႃႈၶိုၼ်ႈမႃးတီႈ F8 ပေႃးၼႆ မၼ်းၵေႃႈတေလႆႈဝႃႈၸႅင်ႈၶႃႈၼႃႇ။ ၸႃႉဢၼ်ဝႃႈမႃးၼႆႉၵေႃႈ တေပဵၼ်လွင်ႈဢၼ်ၶႃႈၶႂ်ႈမွၵ်ႇလၢတ်ႈၼႄ လွင်ႈၾၢႆႇ ၶႂႃႇလတီႇ ဢၼ်ဢဝ်လဵၼ်းလုၵ်ႈၼၼ်ႉထၢႆႇၶႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်းလွင်ႈတၢင်းထၢႆႇၸမ်ဢိတ်းၼိုင်ႈၶႃႈၼႃႇ။ လဵၼ်းလုၵ်ႈၼႆႉ ပဵၼ်လဵၼ်းၸႃႉ ၾူးၾရဵမ်းၶႃႈၼႃႇ။ ပေႃးဝႃႈပဵၼ်ၸႃႉ ၾူးၾရဵမ်းၼႆ မၼ်းတေဢမ်ႇပေႃးၶဝ်ႈၸမ်လႆႈလိူဝ်ၶႃႈၼႃႇ၊ မၼ်းတေပဵၼ်မွၵ်ႈၵႃႈၼၼ်ႉၶႃႈၼႃႇ။ ၸွမ်းၼင်ႇၶႃႈလႆႈတႅၵ်ႈတူၺ်းၼႆႉ ၶႂ်ႈမီးယူႇမွၵ်ႈသွၵ်ႇပၢႆပၢႆဢိတ်းၼိုင်ႈၼႆၶႃႈၼႃႇ။ ၵူၺ်းၵႃႈ ပေႃးဝႃႈၵႂႃႇၸႂ်ႉၸွမ်းၸႃႉ APS-C ပေႃးၼႆ မၼ်းတေလႆႈဝႃႈ ၸမ်ၶိုၼ်ႈမႃးဢိတ်းၼိုင်ႈၶႃႈၼႃႇ။ ဢၼ်ၼႆႉ ၶႃႈၸႂ်ႉၸွမ်း ၾူးၾရဵမ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ APS-C ၼႆႉ မၼ်းၸၼ်ၶဝ်ႈၵႂႃႇၸမ်ၼၼ်ႉၶႃႈၼႃႇ။ ယွၼ်ႉၼၼ် ႁဝ်းတေလႆႈႁၼ်ဝႃႈ ႁၼ်ၸမ်ဢိတ်းၼိုင်ႈၶႃႈၼႃႇ။ ဢၼ်ၼႆႉပဵၼ် APS-C ၶႃႈၼႃႇ။ ဢၼ်ၼႆႉမၼ်းတေပဵၼ် ၾူးၾရဵမ်း၊ ႁဝ်းတေလႆႈႁၼ်ဝႃႈ တၢင်းၵႆမၼ်းတေၶႂ်ႈပိူင်ႈၵၼ်ဢိတ်းၼိုင်ႈၶႃႈၼႃႇ။ ပေႃးဝႃႈပဵၼ်ၾၢႆႇ ၶႂႃႇလတီႇ ၶႅပ်းႁၢင်ႈ ဢၼ်ဢဝ်လဵၼ်းလုၵ်ႈၼႆႉထၢႆႇ ဢမ်ႇၼၼ်ၵေႃႈ တၢင်းၸႅင်ႈ ဢၼ်ဢဝ်လဵၼ်းလုၵ်ႈၼႆႉထၢႆႇ ပေႃးၼႆတႄႉ မၼ်းလီပိင်းပေႃးၸႂ်ယူႇၶႃႈၼႃႇ။ ယွၼ်ႉၼၼ် လွင်ႈၾၢႆႇ ၶႂႃႇလတီႇမၼ်းတႄႉ တေပဵၼ်မွၵ်ႈၵႃႈၼၼ်ႉၶႃႈၼႃႇ။ ၵမ်းၼႆႉ ဝၢႆးသေတူၺ်းၶႅပ်းႁၢင်ႈမၼ်းယဝ်ႉၵႂႃႇယဝ်ႉ ႁဝ်းဢွၼ်ၵၼ်သိုပ်ႇမႃးတူၺ်း ဢေႃႇတူဝ်ႇၾူဝ်းၵတ်ႉ ၼႂ်းၵၢၼ်ထၢႆႇဝီႇတီႇဢူဝ်ႇမၼ်းဢိတ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းတေၶႂ်ႈမီးပၼ်ႁႃၵေႃႈဝႃႈလႆႈ၊ ၵူၺ်းၵႃႈ ပေႃးဢမ်ႇထၢႆႇဝီႇတီႇဢူဝ်ႇတႄႉ တေဢမ်ႇပေႃးမီးပၼ်ႁႃၶႃႈၼႃႇ။ ဢၼ်မီးပၼ်ႁႃၼႆႉ ဢၼ်ၶႃႈၶႂ်ႈဝႃႈၼႆႉ ဢေႃႇတူဝ်ႇၾူဝ်းၵတ်ႉမၼ်း တေဢမ်ႇပေႃးၼိမ်ၶႃႈၼႃႇ။ ပေႃးဝႃႈၶႃႈၶႂ်ႈထၢႆႇသေမဵဝ်းမဵဝ်းယဝ်ႉၵေႃႈ ၶႃႈဢဝ်သေမဵဝ်းမဵဝ်း ဢၼ်ၶႃႈဝႃႈၼၼ်ႉ ယုၵ်ႉၶိုၼ်ႈမႃးၸူးၼႃႈၵွင်ႈထၢႆႇမၼ်း ပေႃးၼႆ ဢေႃႇတူဝ်ႇၾူဝ်းၵတ်ႉမၼ်း တေဢမ်ႇၸပ်းၵမ်းလဵဝ်ၶႃႈၼႃႇ။ မၼ်းတေၵျွၵ်းၵႂႃႇၵျွၵ်းမႃးၵမ်း ပႂ်ႉၵမ်း ယဝ်ႉၵေႃႈ မၼ်းၸင်ႇၵွႆႈတေမႃးၸပ်း မဵဝ်းဢၼ်ၶႃႈထၢႆႇၼၼ်ႉၶႃႈၼႃႇ။ ၶႃႈတေႁဵတ်းၼႄၶႃႈၼႃႇ ဝႃႈမၼ်းတေပဵၼ်မွၵ်ႈၵႃႈႁိုဝ်ၶႃႈၼႃႇ။ ၵမ်းၼႆႉၵေႃႈ ၶႃႈလၢႆႈလဵၼ်းမႃးယဝ်ႉလီငၢမ်းၶႃႈၼႃႇ။ လဵၼ်းဢၼ်ၶႃႈဢဝ်ထၢႆႇမိူဝ်ႈၵႆႈၼၼ်ႉ တေပဵၼ်လဵၼ်းဢၼ်ၼႆႉၶႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်းဝႃႈ ဢေႃႇတူဝ်ႇၾူဝ်းၵတ်ႉမၼ်းပဵၼ်မွၵ်ႈၵႃႈႁိုဝ်၊ ဢၼ်ၶႃႈဝႃႈ ၵႆႉၵျွၵ်းၵႂႃႇၵျွၵ်းမႃးၼၼ်ႉ မၼ်းပဵၼ်မွၵ်ႈၵႃႈႁိုဝ်ၼႆ ႁဝ်းမႃးတူၺ်းၶႃႈၼႃႇ။ ႁဝ်းမႃးတူၺ်းၽႃႈႁူမ်ႇမၼ်းၼႆႉၶႃႈၼႃႇ။ ၵမ်းၼႆႉ ထႅင်ႈမဵဝ်းၼိုင်ႈၶႃႈၼႃႇ ၶႃႈၶႂ်ႈဝႃႈ မၼ်းလီတႄႉတႄႉၼႆၼၼ်ႉၶႃႈၼႃႇ။ ဢၼ်လွင်ႈယႂ်ႇၼႆႉ ပဵၼ်သဵင်ဢေႃႇတူဝ်ႇၾူဝ်းၵတ်ႉၶႃႈၼႃႇ။ ပေႃးဝႃႈၶႃႈဢဝ်ၼႆႉထၢႆႇပေႃးၼႆ သဵင်ဢေႃႇတူဝ်ႇမၼ်းတေမေႃၶွတ်ႇၶႅတ်ႇၶွတ်ႇၶႅတ်ႇ ၸွမ်းၼင်ႇလႆႈငိၼ်းၼႆႉၶႃႈၼႃႇ။ ၵူၺ်းၵႃႈ ပေႃးၶႃႈဢဝ်လဵၼ်းမၢႆၵေႉၼႆႉထၢႆႇပေႃးၼႆ သဵင်မၼ်းလႆႈဝႃႈယဵၼ်ၸဵပ်းၶႃႈၼႃႇ။ ပေႃးဢမ်ႇတင်ႈၸႂ်ထွမ်ႇတႄႉတႄႉဝႃႈဝႃႈ တေဢမ်ႇလႆႈငိၼ်းၵွၼ်ႇၶႃႈၼႃႇ။ ယွၼ်ႉၼၼ် ဢၼ်ၼၼ်ႉ တေလႆႈဝႃႈပဵၼ်ၽွၼ်းလီ လွင်ႈၵၢၼ်ထၢႆႇဝီႇတီႇဢူဝ်ႇတႄႉတႄႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မိူဝ်ႈတၢင်းၶႃႈၸႂ်ႉၼႆႉထၢႆႇၶႃႈၼႃႇ ထၢႆႇယူႇလီလီ မၢင်ၵမ်း သဵင်ဢေႃႇတူဝ်ႇၾူဝ်းၵတ်ႉမၼ်း တေၶဝ်ႈၼႂ်းမႅၵ်ႉမၼ်းၶႃႈၼႃႇ။ ဢၼ်ၼၼ်ႉ မၼ်းတေၸၢင်ႈမီးပၼ်ႁႃၶႃႈၼႃႇ။ ယွၼ်ႉၼၼ် ပေႃးဝႃႈဢဝ်လဵၼ်းမၢႆၵေႉၼႆႉထၢႆႇပေႃးၼႆ သဵင်ဢေႃႇတူဝ်ႇၾူဝ်းၵတ်ႉတႄႉ တေဢမ်ႇမီးပၼ်ႁႃၶႃႈၼႃႇ။ ဢၼ်တေၵႆႉမီးပၼ်ႁႃၼႆႉ ဢေႃႇတူဝ်ႇၾူဝ်းၵတ်ႉမၼ်းဢိတ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၸွမ်းၼင်ႇလႆႈႁၼ်မႃးမိူဝ်ႈၵႆႈၼႆႉၶႃႈၼႃႇ ပေႃးဢမ်ႇယုၵ်ႉမႃးမႅၼ်ႈတီႈမႅၼ်ႈတၢင်း ယဝ်ႉၵေႃႈ ၶွင်မၼ်းၶႂ်ႈလဵၵ်ႉဢိတ်းၼိုင်ႈပေႃးၼႆ မၼ်းတေဢမ်ႇပေႃးသူၼိမ်ၶႃႈၼႃႇ။ ဢေႃႇတူဝ်ႇၾူဝ်းၵတ်ႉမၼ်း တေၸၢင်ႈၵျွၵ်းၵႂႃႇၵျွၵ်းမႃးၶႃႈၼႃႇ။ ႁဝ်းတေလႆႈႁၼ်ဝႃႈ မၼ်းတေၸၢင်ႈသွၵ်ႈၵႂႃႇသွၵ်ႈမႃးၶႃႈၼႃႇ။ မၼ်းတေဢမ်ႇၵႂႃႇၸပ်း ယဝ်ႉၵေႃႈ ၵိုတ်းၵမ်းလဵဝ်ၶႃႈၼႃႇ။ ႁဝ်းတေလႆႈႁၼ် တီႈလဵၼ်းၼႆႉ မၼ်းတေယုပ်ႈယၢၼ်း ယုပ်ႈယၢၼ်းဝႆႉၶႃႈၼႃႇ။ ပေႃးဝႃႈပဵၼ်လွင်ႈ ဢေႃႇတူဝ်ႇၾူဝ်းၵတ်ႉၼၼ်ႉတႄႉ ၶႃႈတေပၼ်မွၵ်ႈ 60% 70% ၼႆႉ မွၵ်ႈၼၼ်ႉၶႃႈၼႃႇ။ ပေႃးဝႃႈ 10 ၵေႃႈ ၶႃႈတေပၼ်မွၵ်ႈ 6 မွၵ်ႈ 7 ၼႆႉၶႃႈၼႃႇ။ ၵူၺ်းၵႃႈ ဢၼ်ၶႃႈတေပၼ်ႁူဝ်ပၢၵ်ႇတဵမ်ၼႆႉ တေပဵၼ်လွင်ႈသဵင် ဢေႃႇတူဝ်ႇၾူဝ်းၵတ်ႉမၼ်းၶႃႈၼႃႇ။ ပေႃးဝႃႈပဵၼ်လွင်ႈ ဢေႃႇတူဝ်ႇၾူဝ်းၵတ်ႉမၼ်းတႄႉ မၼ်းတေမီးမွၵ်ႈၵႃႈၼၼ်ႉၶႃႈၼႃႇ။ ၽၢင်ႁၢင်ႈၶႅပ်းႁၢင်ႈ ဢၼ်ဢဝ်လဵၼ်းလုၵ်ႈၼႆႉထၢႆႇၼၼ်ႉ မၼ်းပဵၼ်မွၵ်ႈၵႃႈႁိုဝ်ၼႆၼၼ်ႉ ၵူၺ်းၵေႃႈ ၶဝ်ၵေႃႈတေလႆႈႁၼ်ဢဝ်ၶႃႈၼႃႇ။ ၵမ်းၼႆႉ ၶႃႈတေသိုပ်ႇၵႂႃႇလၢတ်ႈလွင်ႈၶေႃႈလီလႄႈၶေႃႈယုပ်ႈယွမ်း ဢၼ်ၸႂ်ႉလဵၼ်းဢၼ်ၼႆႉၶႃႈၼႃႇ။ ပေႃးဝႃႈႁဝ်းတေၶႂ်ႈသိုဝ်ႉမႃး ပေႃးၼႆ ႁဝ်းထုၵ်ႇလီႁူႉဝႆႉၶႃႈၼႃႇ။ ပေႃးသိုဝ်ႉမႃးယဝ်ႉ ၵူဝ်ၸၢင်ႈလႆႈၼႅင်ၸႂ်ဝၢႆးလိုၼ်းၸိူင်ႉၼၼ်ၶႃႈၼႃႇ။ ယွၼ်ႉၼၼ် ဢၼ်ၼႆႉထုၵ်ႇလီႁူႉဝႆႉၶႃႈၼႃႇ။ တွၼ်ႈတႃႇဢွၼ်တၢင်းသုတ်း ႁဝ်းၵႂႃႇတူၺ်းၶေႃႈလီ ဢၼ်ဢဝ်လဵၼ်းလုၵ်ႈၼႆႉထၢႆႇႁႂ်ႈၵွၼ်ႇၶႃႈၼႃႇ။ ၶေႃႈလီမၼ်းၼႆႉ ၵမ်ႈပႃႈၼမ် ဢၼ်ၶႃႈႁၼ်ၼႆႉ မၼ်းတေပဵၼ်လွင်ႈ ၶႂႃႇလီႇတီႇ ၶႅပ်းႁၢင်ႈ ဢၼ်ဢဝ်လဵၼ်းလုၵ်ႈၼႆႉထၢႆႇၵူၺ်းၶႃႈၼႃႇ။ ဢမ်ႇဝႃႈတေပဵၼ်လွင်ႈ ၶရူဝ်ႇမႅတ်ႉတိၵ်ႉ ဢႅပ်ႉပရေးသျိၼ်းမၼ်းဝႃႈၸိူင်ႉၼႆ မၼ်းၵေႃႈတေလႆႈဝႃႈႁဵတ်းလႆႈလီတႄႉတႄႉၶႃႈၼႃႇ။ ၸွမ်းၼင်ႇၵႃႈၶၼ်မၼ်းၶႃႈၼႃႇ။ ၶႃႈလိုမ်းလၢတ်ႈၵႃႈၶၼ်မၼ်းၶႃႈၼႃႇ။ ၵႃႈၶၼ်မၼ်း ပေႃးဝႃႈသိုဝ်ႉမႃးမႂ်ႇမႂ်ႇ ပေႃးၼႆ ၶႂ်ႈတူၵ်းယူႇၸမ်မိုၼ်ႇမိုၼ်ႇၼႆႉၶႃႈၼႃႇ။ မွၵ်ႈ 9000 ပၢႆၼႆႉၶႃႈၼႃႇ။ ၵူၺ်းၵႃႈ ဢၼ်ၶႃႈသိုဝ်ႉမႃးၼၼ်ႉ တေပဵၼ်လဵၼ်းမိုဝ်းသွင်ၶႃႈၼႃႇ။ ၶႂ်ႈတူၵ်းယူႇမွၵ်ႈ 6000 လူင်းတႂ်ႈၼႆႉၶႃႈၼႃႇ၊ 6-7,000 လူင်းတႂ်ႈၼႆႉၶႃႈၼႃႇ။ ယွၼ်ႉၼၼ် ႁဝ်းတေလႆႈႁၼ်ဝႃႈ ၵႃႈၶၼ်မၼ်းၵေႃႈ တေလႆႈဝႃႈတႅမ်ႇတႄႉတႄႉၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းတူၺ်းၵႃႈၶၼ်မၼ်းယဝ်ႉၵေႃႈ ဢဝ်မႃးတႅပ်းတတ်းလွင်ႈ ၶႂႃႇလီႇတီႇ ၶႅပ်းႁၢင်ႈ ဢၼ်ဢဝ်လဵၼ်းလုၵ်ႈၼႆႉထၢႆႇ ပေႃးၼႆ မၼ်းၵေႃႈတေလႆႈဝႃႈလီပဵင်းပေႃးၸႂ်တႄႉတႄႉၶႃႈၼႃႇ။ ယွၼ်ႉပိူဝ်ႈဝႃႈ လွင်ႈ ၶရူဝ်ႇမႅတ်ႉတိၵ်ႉ ဢႅပ်ႉပရေးသျိၼ်းမၼ်းဝႃႈၸိူင်ႉၼႆ ပေႃးဝႃႈႁဝ်းဢမ်ႇၸပ်းႁႃတူၺ်းဢဝ်တၢင်းၽိတ်းမၼ်းတႄႉတႄႉဝႃႈဝႃႈ ပေႃးၼႆ ႁဝ်းၵေႃႈတေဢမ်ႇႁၼ်လႆႈၶႃႈၼႃႇ။ ဢၼ်လွင်ႈယႂ်ႇၼႆႉ ပေႃးဝႃႈထၢႆႇယူဝ်းယူဝ်းၼႆ ႁဝ်းတိုၼ်းတေဢမ်ႇႁၼ်လႆႈၶႃႈၼႃႇ။ ဢဝ်ၵႂႃႇထၢႆႇ မိူၼ်ၸိူင်ႉၼင်ႇဝႃႈ ထၢႆႇသၽႃႇဝဝႃႈၸိူင်ႉၼႆၵေႃႈ ယိင်ႈၶႅၼ်းလီၶႃႈၼႃႇ၊ ဢမ်ႇပေႃးလႆႈႁၼ်ၸႅင်ႈလီ ပေႃးတႃႇၼၼ်ႉၶႃႈၼႃႇ။ ၵူၺ်းၵႃႈ ပေႃးဝႃႈႁဝ်းထၢႆႇယဝ်ႉၵေႃႈ တေမႃးတူၺ်းၸၼ်ၶဝ်ႈၸမ်ၸမ်ယဝ်ႉၵေႃႈ တူၺ်းဝႃႈ တီႈၼၼ်ႈတီႈၼႆႈပဵၼ်ၸိူင်ႉၼႆၼၼ်ႉ ဢၼ်ၼၼ်ႉတႄႉၵေႃႈ တေၸၢင်ႈႁၼ်လႆႈၶႃႈၼႃႇ။ ယွၼ်ႉၼၼ် ပေႃးဝႃႈၼႂ်းတၢင်းႁၼ်ထိုင်ၶႃႈတႄႉ မွၵ်ႈၵႃႈၼႆႉၵူၺ်းတႄႉ ဢမ်ႇမီးပၼ်ႁႃသင်ၶႃႈၼႃႇ။ ပေႃးဝႃႈႁဝ်းတေသိုပ်ႇမႃးတူၺ်း ၶေႃႈယုပ်ႈယွမ်းလွင်ႈလဵၼ်းလုၵ်ႈၼႆႉ ပေႃးၼႆ ၸွမ်းၼင်ႇလၢတ်ႈၼႄဝႆႉၼၼ်ႉၶႃႈၼႃႇဝႃႈ လဵၼ်းဢၼ်ၼႆႉ တေပဵၼ်လဵၼ်းဢေႃႇတူဝ်ႇၾူဝ်းၵတ်ႉၶႃႈၼႃႇ။ ယဝ်ႉၵေႃႈ ၼမ်ႉၼၵ်းမၼ်းၼႆႉ ၶႂ်ႈတူၵ်းမွၵ်ႈ 400 ပၢႆပၢႆၼႆႉၶႃႈၼႃႇ။ ဢၼ်လွင်ႈယႂ်ႇၼႆႉ ၶေႃႈယုပ်ႈယွမ်းမၼ်းၼႆႉ တေပဵၼ်တူဝ်ၶိင်းမၼ်းၶႃႈၼႃႇ။ တူဝ်ၶိင်းမၼ်းတေၶႂ်ႈပီးဝႆႉၶႃႈၼႃႇ။ ပေႃးဝႃႈပီးၸိူင်ႉၼႆ ပေႃးၼႆ ပေႃးဝႃႈၶႃႈသႂ်ႇၸွမ်းၵွင်ႈထၢႆႇ ယဝ်ႉၵေႃႈ ၶႃႈမႃးယိပ်း ပေႃးၼႆ ႁဝ်းတေလႆႈႁၼ်ဝႃႈ မိုဝ်းၶႃႈၼႆႉ တေၵႂႃႇၶမ်ၼႂ်းၵႄႈတူဝ်လဵၼ်းမၼ်း ယဝ်ႉၵေႃႈ တေယိပ်းၵွင်ႈထၢႆႇမၼ်းၶႃႈၼႃႇ။ တွၼ်ႈၼင်ႇၶႃႈပဵၼ်ၵူၼ်းမိုဝ်းပွတ်း ယဝ်ႉၵေႃႈ မိုဝ်းလဵၵ်ႉၵွၼ်ႇၶႃႈၼႃႇ။ ပေႃးဝႃႈၶႃႈဢဝ်မိုဝ်းၶဝ်ႈၵႂႃႇ ပေႃးၼႆ ႁဝ်းတေလႆႈႁၼ်ဝႃႈ မၼ်းၶမ်မိုဝ်းၶႃႈၸိူင်ႉၼႆၶႃႈၼႃႇ။ ပေႃးဝႃႈပဵၼ်ၵူၼ်းဢၼ်မိုဝ်းယႂ်ႇဢိတ်းၼိုင်ႈ ပေႃးၼႆတႄႉ ထုၵ်ႇလီဝူၼ်ႉတူၺ်းထႅင်ႈၵမ်းၼိုင်ႈၶႃႈၼႃႇ။ တီႈဢၼ်ပဵၼ်တီႈ ဢႅပ်ႉသတွပ်ႉမၼ်းၼႆႉၶႃႈၼႃႇ ႁဝ်းတေလႆႈႁၼ်ဝႃႈ မၼ်းပဵၼ်ၸႃးၸႃးၸိူင်ႉၼႆၶႃႈၼႃႇ။ ပေႃးဝႃႈမၼ်းပဵၼ်ၸႃးၸႃးၸိူင်ႉၼႆ ပေႃးၼႆ ပေႃးဝႃႈႁဝ်းဢဝ်မိုဝ်းၵႂႃႇတိူဝ်ႉၺႃး ပေႃးၼႆ မၼ်းၵေႃႈတေလႆႈဝႃႈ မိုဝ်းၸဵပ်းဢိတ်းၼိုင်ႈၶႃႈၼႃႇ။ ဢၼ်ၼႆႉတႄႉ တေပဵၼ်ပၼ်ႁႃဢိတ်းၼိုင်ႈၶႃႈၼႃႇ။ ထႅင်ႈပၼ်ႁႃၼိုင်ႈၵေႃႈ တေပဵၼ်လွင်ႈတီႈဢၼ်ပဵၼ် ဢႅပ်ႉသတွပ်ႉမၼ်းၼႆႉၶႃႈၼႃႇ။ ပေႃးဝႃႈၶႃႈပၼ်ႇၵႂႃႇႁႂ်ႈၼႆၶႃႈၼႃႇ ႁဝ်းတေလႆႈယိၼ်းဝႃႈ မၼ်းမီးသဵင်ဢိတ်းၼိုင်ႈၶႃႈၼႃႇ။ ၵူၺ်းၵႃႈ ပေႃးဝႃႈၶႃႈဢမ်ႇၶႂ်ႈႁႂ်ႈမၼ်းမီးသဵင် ယဝ်ႉၵေႃႈ ၶႂ်ႈပၼ်ႇၵႂႃႇပၼ်ႇမႃးလႆႈ ပေႃးၼႆ ၶႃႈဢမ်ႇမီးတၢင်းလိူၵ်ႈသင်ၶႃႈၼႃႇ။ ပေႃးဝႃႈႁဝ်းၶႂ်ႈထၢႆႇဝီႇတီႇဢူဝ်ႇ ယဝ်ႉၵေႃႈ ၶႂ်ႈပၼ်ႇတီႈလဵၼ်း ဢႅပ်ႉသတွပ်ႉမၼ်း ၵႂႃႇၵႂႃႇမႃးမႃး ပေႃးၼႆ မၼ်းတေႁဵတ်းယၢပ်ႇဢိတ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းတေလႆႈၵႂႃႇႁဵတ်းၼႂ်းတူဝ်ၵွင်ႈထၢႆႇမၼ်းၶႃႈၼႃႇ။ ပေႃးဝႃႈၶိုၼ်ႈၶိုၼ်ႈလူင်းလူင်းမႃးၼႆသေတႃႉ မၼ်းတေသဵင်တေလင်ဢိတ်းၼိုင်ႈ ယဝ်ႉၵေႃႈ မၼ်းတေၵႂႃႇၵႂႃႇၶမ်ၶမ်ႁႂ်ႈၼၼ်ႉၵေႃႈ တေၸၢင်ႈမီးလႆႈၶႃႈၼႃႇ။ ပေႃးဝႃႈတီႈတူဝ်လဵၼ်းမၼ်းတႄႉ တေၶႂ်ႈဝႃႈမီးမွၵ်ႈၵႃႈၼၼ်ႉၶႃႈၼႃႇ။ ယဝ်ႉၵေႃႈထႅင်ႈဢၼ်ၼိုင်ႈၶႃႈၼႃႇ ပၼ်ႁႃယွၼ်ႉပိူဝ်ႈဝႃႈမၼ်းတူဝ်ယႂ်ႇၼၼ်ႉၶႃႈၼႃႇ။ ပေႃးဝႃႈႁဝ်းတေဢဝ်ၵႂႃႇလဵမ်ႈဝႃႈ ထုၵ်ႇလီသႂ်ႇလႆႈမွၵ်ႈလဵၼ်းသွင်လဵၼ်းၼႆႉ သမ်ႉသႂ်ႇလႆႈလဵၼ်းလုၵ်ႈလဵဝ် ဢၼ်ၼၼ်ႉၵေႃႈတေၸၢင်ႈမီးပၼ်ႁႃ။ ပေႃးဝႃႈပဵၼ်ၶေႃႈယုပ်ႈယွမ်းတႄႉ တေမီးၸွမ်းၼင်ႇဝႃႈမႃးမိူဝ်ႈၵႆႈၼႆႉၶႃႈၼႃႇ။ ၸိူဝ်းပႃႈလိူဝ်တႄႉ တေပဵၼ်လွင်ႈဢီးဢွတ်း ဢၼ်ၶႃႈတေဢမ်ႇပႆႇထူပ်းႁၼ်ၵေႃႈ တေၸၢင်ႈပဵၼ်လႆႈၶႃႈၼႃႇ။ တွၼ်ႈတႃႇၶေႃႈလီလႄႈၶေႃႈယုပ်ႈယွမ်းမၼ်းတႄႉ တေလႆႈဝႃႈမီးမွၵ်ႈၵႃႈၼၼ်ႉၶႃႈၼႃႇ။ ၵမ်းၼႆႉ ၶႃႈတေၶႂ်ႈပၼ်တၢင်းႁၼ်ထိုင်ဢိတ်းၼိုင်ႈၶႃႈၼႃႇ။ သင်ဝႃႈဢူၺ်းၵေႃႉၶဝ် မိူဝ်းၼႃႈမႃးၼႆႉ ၶႂ်ႈလၢႆႈၵႂႃႇပဵၼ် ၾူးၾရဵမ်း ပေႃးၼႆ သိုဝ်ႉဝႆႉ ႁဵတ်းၼၼ်ၵေႃႈလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵႃႈၶၼ်မၼ်းဢမ်ႇပေႃးႁႅင်းၶႃႈၼႃႇ။ ပေႃးဝႃႈႁဝ်းၸႂ်ႉ APS-C ယဝ်ႉၵေႃႈ ၵိုင်ႉၵၢင်ႉလၢႆႈၵႂႃႇပဵၼ် ၾူးၾရဵမ်း ပေႃးၼႆ ငိုၼ်းမၼ်းတေသုမ်းၼမ်ၶႃႈၼႃႇ။ မၼ်းတေလႆႈၸႂ်ႉၸၢႆႇၼမ်။ ၵွင်ႈထၢႆႇ ၾူးၾရဵမ်း တႄႉ တေဢမ်ႇပေႃးၵႂႃႇ။ ဢၼ်ၵႃႈၶၼ်ႁႅင်းၼႆႉ တေပဵၼ်လဵၼ်းမၼ်းၶႃႈၼႃႇ။ ယွၼ်ႉၼၼ် ႁဝ်းၵဵပ်းလဵၼ်းမၼ်းဝႆႉၵွၼ်ႇ ယဝ်ႉၵေႃႈ ၸင်ႇၵွႆႈလၢႆႈတူဝ်ၶိင်းမၼ်းၵႂႃႇ ႁဵတ်းၼၼ်ၵေႃႈလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းၸႂ်ႉတူဝ်ၶိင်း ၾူးၾရဵမ်း ပေႃးၼႆ ယဝ်ႉၵေႃႈ ဢဝ်လဵၼ်း APS-C ၵႂႃႇၸႂ်ႉၸွမ်း ပေႃးၼႆ resolution megapixel ၵွင်ႈထၢႆႇႁဝ်း မၼ်းတေယွမ်းလူင်းၼၼ်ႉၶႃႈၼႃႇ။ ယွၼ်ႉၼၼ် ဢၼ်ၼႆႉၵေႃႈ တေပဵၼ်ၶေႃႈၽၢၵ်ႇဢိတ်းၼိုင်ႈၶႃႈၼႃႇ ၼႂ်းတၢင်းႁၼ်ထိုင်ၶႃႈၶႃႈၼႃႇ။ ပေႃးဝႃႈဢူၺ်းၵေႃႉၶဝ် ၶႂ်ႈလႆႈလဵၼ်းၸိူင်ႉၼႆ ပေႃးၼႆ ၸၢမ်းၵႂႃႇယိပ်းတူၺ်း ႁႃတူၺ်းတီႈလၢၼ်ႉမၼ်းႁႂ်ႈၵွၼ်ႇ ယဝ်ႉၵေႃႈ ၸင်ႇၵွႆႈသိုဝ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈသိုဝ်ႉမႃးယဝ်ႉ ဢဝ်သႂ်ႇၸွမ်းၵွင်ႈထၢႆႇမၼ်းယဝ်ႉ မိုဝ်းဢမ်ႇၶဝ်ႈလႆႈ ယိပ်းယဝ်ႉမိုဝ်းၸဵပ်းဝႃႈၸိူင်ႉၼႆ မၼ်းတေၸၢင်ႈမီးပၼ်ႁႃလႆႈၶႃႈၼႃႇ။ ယွၼ်ႉၼၼ် တွၼ်ႈတႃႇၼႂ်းဝီႇတီႇဢူဝ်ႇႁူဝ်ၼႆႉတႄႉ တေမီးမွၵ်ႈၵႃႈၼႆႉၶႃႈၼႃႇ။ မႂ်ႇသုင်ၶႃႈ။ Wanted to know everything about you. I didn't wanna waste no time. What's something I can do for you, darling?